မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ်မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၵႂႃႇႁႃၶမ်းသေၶမ်းၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ လိၼ်မိူင်းယွတ်ႇလူမ်ႇၵႂၢင်ႈလိုၵ်ႉမႃးတိၵ်းတိၵ်းလႄႈ ၵူၼ်းဝၢၼ်ႈၵူၼ်းမိူင်း မႆႈဢူၵ်းမႆႈၸႂ်ၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးလွင်ႈတိူဝ်ႉၶိူၵ်ႈတေႃႇပိုၼ်ႉတီႈၵၢၼ်ၽုၵ်ႇသွမ်ႈလႄႈ တီႈယူႇတၼ်းသဝ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ ၶဝ်ႈၶိင်ႇၶၢဝ်းႁွၼ်ႉမႃးယဝ်ႉ မၢင်တီႈမၢင်တၢင်း မႄႈၼမ်ႉၵေႃႈ မၼ်းမီးလွင်ႈလူတ်းယွမ်းၼႆသေလႄႈ ၵူၼ်းမိူင်းၵေႃႈ ဢဝ်တိုဝ်ႉတၢင်းၼႆႉသေ ၵႂႃႇႁႃၶမ်းသေၶမ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆႉ ၽူႈသိုဝ်ႇၶၢဝ်ႇ လႆႈလူင်းပိုၼ်ႉတီႈၵႂႃႇတီႈၸႄႈတွၼ်ႈၼွင်ၶၢႆၶႃႈ ပိုၼ်ႉတီႈဢၼ်မႄႈၼမ်ႉၶွင်လႆလတ်းၽၢၼ်ႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ဢိင်ၼိူဝ်မႄႈၼမ်ႉၶွင် လူတ်းယွမ်းလူင်းၼေႃႈ မၼ်းပဵၼ်ၶၢဝ်းႁွၼ်ႉၶၢဝ်းမႆႈ ထိုင်မႃးယဝ်ႉၼႆသေလႄႈ ႁဵတ်းႁႂ်ႈတိူဝ်ႉၶိူၵ်ႈတေႃႇလွင်ႈၸႂ်ႉတိုဝ်း ၽဝၸၢတ်ႈပၢၼ် ၵၢၼ်ႁႃၵိၼ်လဵင်ႉတွင်ႉ ၵူၼ်းဝၢၼ်ႈတီႈဢၼ်ႁႃပႃ ၺွပ်းပႃၼႂ်းမႄႈၼမ်ႉၶွင်သေၵေႃႈ မႃးၶၢႆၼၼ်ႉ တိူဝ်းလႆႈဢေႇမႃးၼႆၶႃႈဢေႃႈ။ ၵူၺ်းၵႃႈဝႃႈ ပီႈၼွင်ႉၵူၼ်းဝၢၼ်ႈ ဢၼ်ယူႇသၢင်ႈသဝ်းဝႆႉတီႈဢိူင်ႇဝၢၼ်ႈမူင်ႈ ၸႄႈဝဵင်းသင်ၶူမ်း ၸႄႈတွၼ်ႈၼွင်ၶၢႆၼၼ်ႉတႄႉၵေႃႈၼႆ လႆႈဢဝ်တိုဝ်ႉတၢင်း မိူဝ်ႈၽွင်းတီႈၼမ်ႉယွမ်းၼၼ်ႉသေ လႆႈဢွၼ်ၵၼ်ၵႂႃႇႁႃၶမ်း ၵႂႃႇသေၶမ်း ၼႂ်းမႄႈၼမ်ႉၶွင်ၼႆၶႃႈဢေႃႈ။ မၢင်ၸိူဝ်းၼႆႉၵေႃႈ လႆႈၶမ်းသေၵႂႃႇၶၢႆၵေႃႈ ပဵၼ်တိုဝ်ႉတၢင်းၵၢၼ်ႁႃငိုၼ်းၶဝ်ႈလဵင်ႉၼႃႈႁေႃတေႃႇႁိူၼ်းၼႆၶႃႈ။ မႄႈၼမ်ႉၶွင်လႆႈလႆလတ်းၽၢၼ်ႇမႃးတီႈဝဵင်းၼွင်ၶၢႆသေၼႆၶႃႈၼေႃႈ မၢင်တီႈမၢင်တွၼ်ႈၼႆႉၼႆၵေႃႈ သမ်ႉမီးၶမ်းဝႆႉၸိူင်ႉၼႆၶႃႈဢေႃႈၼေႃႈ။ ဢထိၵမၼ်းတီႈဢိူင်ႇဝၢၼ်ႈမူင်ႈ ၸႄႈဝဵင်းသင်ၶူမ်းၼၼ်ႉၶႃႈၼႃႇ ဢေႃႈ တၢင်းၵႂၢင်ႈတၢင်းၵႆမၼ်းၼႆႉ မွၵ်ႈၵီႇလူဝ်ႇမႅတ်ႉၸိူင်ႉၼႆၶႃႈ ပီႈၼွင်ႉႁဝ်း မၼ်းမီးၶမ်းဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈ ၼမ်ႉၼႆႉမၼ်းလႆမႃးၸိူင်ႉၼႆၸႂ်ႈ ယဝ်ႉၵေႃႈ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ မၼ်းတေမီးၾၢင်ႁၢင်ႈမိူၼ်ၸိူင်ႉၼင်ႇ ၼမ်ႉပၼ်ႇဝႆႉႁဵတ်းၼႆ မၼ်းၵေႃႈႁဵတ်းႁႂ်ႈ လိၼ်ႁႃႉ ၶမ်းႁႃႉ သင်ႁႃႉၼႆႉ မၼ်းၵေႃႈၶၢင်ႉၶမ်ဝႆႉ တၢင်းပွတ်းတွၼ်ႈၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ပိုၼ်ႉတီႈၸိူဝ်းၼႆႉၼႆႉၼႆႉ ၸဵမ်မိူဝ်ႈပၢၼ်ပူႇမွၼ်ႇ မိူဝ်ႈၵူႈပွၵ်ႈၵူႈပွၵ်ႈၸိူဝ်းၼႆႉ ပိူၼ်ႈၵေႃႈဢွၼ်ၵၼ်ယုမ်ႇယမ်ဝႃႈ မၼ်းမီးၶမ်းၼႆသေၵေႃႈ ဢွၼ်ၵၼ်ၵႂႃႇႁႃၶမ်း သေၶမ်းၼႆၵေႃႈ သမ်ႉလႆႈတႄႉၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်ၶႃႈ ၵေႃႈတေဢဝ်တၢင်းဢၼ်ပဵၼ်ပုင်းႁႃႉ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်းၶႃႈၼေႃႈ သဵမ်ဝႃႈ ၸေႃးဝႃႈ သင်ဝႃႈၸိူင်ႉၼႆ ၵႂႃႇၶုတ်းၵႂႃႇသေႃႉ ၵႂႃႇသေ ၵႂႃႇႁႃၶမ်း ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းဝၢၼ်ႈၼႂ်းပိုၼ်ႉတီႈၸိူဝ်းၼၼ်ႉ ႁဵတ်းၸိူင်ႉၼႆမႃးၵေႃႈ ၶၢဝ်းတၢင်းၼႆႉ ပဵၼ်ပၢၵ်ႇပီၸိူင်ႉၼႆယဝ်ႉၼႆၶႃႈ။ မၢင်ၵေႃႉၵၢမ်ႇလီၶႃႈၼႃႇ ႁၼ်မဵတ်ႉၶမ်းဢၼ်ယႂ်ႇဢၼ်လူင်ၼႆၵေႃႈ ဢူဝ်းႁူဝ်း ၵႂႃႇၶၢႆၵေႃႈ လႆႈငိုၼ်းၶဝ်ႈလဵင်ႉၼႃႈႁေႃတေႃႇႁိူၼ်းၸိူင်ႉၼႆၶႃႈၼႃႇ။ မၢင်ၸိူဝ်းၵၢမ်ႇလီၼႆႉၼႃႇ ၵႂႃႇႁႃၶမ်းသေ ၺႃးၶမ်းၵႆႉၵႆႉ ၺႃးၶမ်းၵႆႉၵႆႉ လႆႈၶမ်းမဵတ်ႉယႂ်ႇလႄႈ ပဵၼ်သထေးလူင်ၵႂႃႇၵေႃႈမီးၼႆၶႃႈ။ မၢင်ၵေႃႉတႄႉၵေႃႈ လႆႈၵမ်းဢိတ်းၵမ်းဢွတ်းသေၵေႃႈ လဵင်ႉလူၼႃႈႁေႃတေႃႇႁိူၼ်းလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းႁွၼ်ႉၶၢဝ်းမႆႈၼႆႉ ၼမ်ႉၼႆႉမၼ်းတေလူတ်းယွမ်းၸႂ်ႈၶႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ တေဢွၼ်ၵၼ်ၵႂႃႇႁႃၶႃႈၼေႃႈ ၵူႈပီပီၼႆႉၶႃႈ။ ပီၼိုင်ႈလႄႈပီၼိုင်ႈၵေႃႈ တေၵႂႃႇႁႃဢမ်ႇမိူၼ်ၵၼ် ၸိူင်ႉၼႆၶႃႈဢေႃႈၼေႃႈ။ ၵေႃႈတေတူၺ်းသၢႆငၢႆငဝ်းလၢႆးဝႃႈ ၶမ်းၼႆႉမၼ်းမီးတီႈလႂ်ၸိူင်ႉႁိုဝ်ႁဵတ်းၼႆၶႃႈ။ သင်ဝႃႈမီးၵူၼ်းဝၢၼ်ႈၵႂႃႇသေၶမ်း ၵႂႃႇႁၼ်ၶမ်းထႅင်ႈတီႈၼိုင်ႈဝႃႈ မီးၶမ်း တီႈၼႆႈၶမ်းဢွၵ်ႇ ၶမ်းမီးဝႆႉ ၼႆ ၵူၼ်းဝၢၼ်ႈၵေႃႈတေဢွၼ်ၵၼ်ၵႂႃႇၸွမ်းႁႃတီႈၼိုင်ႈတီႈၼိုင်ႈႁဵတ်းၼႆၶႃႈၼႃႇ။ ပီၼႆႉတႄႉၵေႃႈ ပိုၼ်ႉတီႈဢၼ်ၵူၼ်းဝၢၼ်ႈၶဝ်ၵႂႃႇႁႃၶမ်း ၵႂႃႇသေၶမ်းသေ လႆႈၶမ်းႁၼ်ၶမ်းၼႆႉတႄႉၵေႃႈ မီးယူႇလၢႆလၢႆတီႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတီႈဝၢၼ်ႈမူင်ႈ မူႇတီႈ 2 ဢိူင်ႇဝၢၼ်ႈမူင်ႈ ၸႄႈဝဵင်းသင်ၶူမ်းၶႃႈ တီႈၼႆႈၼႆႉ မီးၶမ်းၼႆဝႃႈ။ ပီၼႆႉၼႆႉ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်ၵႂႃႇသေၶမ်းၶႃႈ။ ၼိုင်ႈဝၼ်းၼိုင်ႈဝၼ်းၼႆႉၵေႃႈ ဢမ်ႇတႅမ်ႇလိူဝ်သေ 10 ၵေႃႉၼႃႇ၊ မၢင်ဝၼ်းၵေႃႈမီး 20 ပၢႆၸိူင်ႉၼႆ လူးၵွၼ်ႇယဝ်ႉၼႆဢေႃႈ။ မိူဝ်ႈလဵဝ်ၼႆႉသမ်ႉ မၼ်းပဵၼ်ၶိင်ႇၶၢဝ်းတီႈၶၼ်ၶမ်းၶိုၼ်ႈ ၶၼ်ၶမ်းၵႃႈၶႃႈၼေႃႈ။ ပေႃးဝႃႈၵႂႃႇၶၢႆ ၼိုင်ႈၵမ်းလႂ်ၼႆႉၵေႃႈ လႆႈယူႇ 4,100 ဝၢတ်ႇ လႆႈၸိူင်ႉၼႆၼေႃႈ။ ၵူၼ်းဝၢၼ်ႈၵေႃႈ လႆႈငိုၼ်းၶဝ်ႈ မၢင်ဝၼ်းၼႆႉၶႃႈၼႃႇ လႆႈ 800 တေႃႇထိုင် 2,000 ဝၢတ်ႇ ၸိူင်ႉၼႆ လူးၵွၼ်ႇယဝ်ႉၼႆၶႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၶဝ်ၵေႃႈ မီးတိုဝ်ႉတၢင်း ၸၢင်ႈၵႂႃႇသႄႉၶမ်း ႁႃၶမ်းလႆႈထႅင်ႈ ပဵၼ်လၢႆလိူၼ်ၶႃႈၼေႃႈ ၶၢဝ်းၼမ်ႉယွမ်းၼၼ်ႉၶႃႈၼႃႇၼႆ။ ၶေႃႈမုၼ်းတွၼ်ႈၼႆႉ လႆႈပီႈမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆ။ ထွမ်ႇၶႃႈ ႁူဝ်ၼႆႉယဝ်ႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၶၢဝ်းသၢႆမွၵ်ႇႁွမ်ၼႆႉ သမ်ႉပေႃးလွမ်ၵျေႃႇၸွမ်း ပီႈၼွင်ႉၵူၼ်းဝၢၼ်ႈၶဝ်ယဝ်ႉၼႆၶႃႈ။ လႅပ်ႈလီၵျေႃႇလီမူၼ်ႈလီသိူဝ်းၼႃႇၶႃႈၼေႃႈ ၸူဝ်းၵၼ်ၵႂႃႇႁႃၶမ်း ၵႂႃႇသႄႉၶမ်း ၵႂႃႇသင်ဝႃႈၸိူင်ႉၼႆၼႃႇ။ ၶႃႈႁဝ်းၼႆႉၵေႃႈ ၶုၵ်းၸႂ်လႄႈ ပီႈၼွင်ႉၵူၼ်းမိူင်းတႆးၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မႄႈၼမ်ႉၼႂ်းမိူင်းတႆး မၢင်မႄႈၼႆႉ မၼ်းၵေႃႈဢွၵ်ႇၶမ်းၼၼ်ႉၼႃႇၼေႃႈ။ ပီႈၼွင်ႉၵူၼ်းဝၢၼ်ႈတီႈမိူင်းႁဝ်းၶႃႈလူး ၸွင်ႇမီးတိုဝ်ႉတၢင်း ၸၢင်ႈၵႂႃႇႁႃၶမ်း သႄႉၶမ်းလႆႈၸိူင်ႉၼႆၶႃႈႁိုဝ်ၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ်ၶၢဝ်ႇငၢဝ်းလွင်ႈၽေးသၽႃႇဝၶႃႈ။ လိၼ်မိူင်းယွတ်ႇလူမ်ႇၼႆဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆးၽေးသၽႃႇဝ တၢင်းလိၼ်မိူင်း တီႈၼႂ်းမူႇဝၢၼ်ႈ ပွၼ်ႇတွၵ်ႉပႃႇလဵၵ်း ၼႂ်းၸႄႈတွၼ်ႈဢႃႇၸေႇ မိူင်းဢိၼ်ႇတူဝ်ႇၼီးသျႃးၼၼ်ႉ တိူဝ်းႁၢဝ်ႈႁႅင်းမႃး။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ႁၢင်ႈဢၼ်ထၢႆႇမိူဝ်ႈဝၼ်းထီႉ 14 လိူၼ်ထူၼ်ႈ 2 တေႁၼ်လႆႈဝႃႈ လုၵ်းလုမ်ၼႆႉ မၼ်းၵႂၢင်ႈယႂ်ႇလႄႈ မၼ်းလိုၵ်ႉၶႃႈ တိူဝ်ႉၶိူၵ်ႈပိုၼ်ႉတီႈၵၢၼ်ၽုၵ်ႇသွမ်ႈလႄႈ တီႈယူႇသၢင်ႈၵူၼ်းမိူင်းၼႆဢေႃႈ။ ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉၼႃႇ တၢင်းၵႂၢင်ႈမၼ်းၼႆႉ မွၵ်ႈ 30,000 မဵတ်ႉၶႃႈ ဢမ်ႇၼၼ်ၵေႃႈ ႁိမ်းၸမ် 18 ႁႆႈ လႄႈၸိူဝ်းၼႆႉ။ လိူဝ်သေၼၼ်ႉယဝ်ႉၵူၺ်းဢမ်ႇၵႃး ယင်းတိုၵ်ႉတိူဝ်းၶႂၢၵ်ႈ ယွတ်ႇလူမ်ႇလူင်းၵႂႃႇယူႇ ၵူႈမိုဝ်ႉၵူႈဝၼ်းၼႆၶႃႈဢေႃႈ။ တိူဝ်ႉၶိူၵ်ႈပိုၼ်ႉတီႈၵၢၼ်ၽုၵ်ႇသွမ်ႈ ၵၢၼ်ႁႃၵိၼ်လဵင်ႉတွင်ႉလႄႈ တီႈယူႇတၼ်းသဝ်း ၵူၼ်းဝၢၼ်ႈၵူၼ်းမိူင်း။ လိူဝ်သေၼၼ်ႉၵေႃႈ တိူဝ်ႉပႃးသဵၼ်ႈတၢင်းသၢႆတၢင်းဝႃႈ သဝ်ၾႆးဝႃႈ သင်ဝႃႈၸိူဝ်းၼႆႉၼႆၶႃႈဢေႃႈ။ သဵၼ်ႈတၢင်းမၢင်တီႈၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ သင်ႇပိၵ်ႉဝႆႉ ယဝ်ႉၵေႃႈ ႁႂ်ႈငိူင်ႉသဵၼ်ႈတၢင်းဝႃႈ ၸိူဝ်းၼႆႉ။ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၵေႃႈ ပၵ်းတႃတူၺ်းၼင်ႇၶိုတ်းၶိုတ်းၸမ်ၸမ် ပိူဝ်ႈတႃႇဝၢင်းၽႅၼ် ႁႄႉၵင်ႈၼင်ႇႁိုဝ် တေၸၢင်ႈလူတ်းယွမ်းလႆႈ လွင်ႈတိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉႁဝ်းႁၼ်ထိုင်ဝႃႈ ၸွင်ႇမၼ်းလီၵူဝ်ၶႃႈႁႃႉ။ မၢင်ၸိူဝ်းၵေႃႈတေဝႃႈ ဢူဝ်း ဢမ်ႇလၢၵ်ႇလၢႆးသင်ၼေႃႈ၊ မၢင်ၸိူဝ်းၵေႃႈဝႃႈ ဢူဝ်း လီၵူဝ်ၼႃႇၼႆၼေႃႈ။ တၢင်းႁၼ်ထိုင်သုၼ်ႇတူဝ်ၶႃႈဝႃႈတႄႉ ၶႃႈဝႃႈလီၵူဝ်ၼႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ လုၵ်းလုမ်မၼ်းၼႆႉ ဢမ်ႇၸႂ်ႈလႆႈဝႃႈလဵၵ်ႉလဵၵ်ႉၵူၺ်းၼႆၶႃႈၼေႃႈ၊ မၼ်းၵႂၢင်ႈ မၼ်းလိုၵ်ႉၶႃႈ။ ပီႈၼွင်ႉဝူၼ်ႉတူၺ်းလူး ဢမ်ႇလီၵပ်းလီတႅၵ်ႈ တူၵ်းလူင်းၵႂႃႇၼႆ မၼ်းတေၵႂႃႇပေႃႇပဵၼ်တီႈလႂ် တႃႇတေၶိုၼ်ႈမႃးၶိုၼ်းၵေႃႈဢမ်ႇငၢႆႈ ၵွပ်ႈပိူဝ်ႈဝႃႈ မၼ်းၶႂ်ႈလိုၵ်ႉဝႆႉ ႁဵတ်းၸိူင်ႉၼႆၼေႃႈ။ လူၵ်ႈလုမ်ႈၾႃႉဝၼ်းမိူဝ်ႈၼႆႉၵေႃႈ လၢၵ်ႇလၢႆးမႃးတိၵ်းတိၵ်းယဝ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႄႈၶႃႈဢေႃႈ။ မႂ်ႇသုင်ၶႃႈ။